ႁၼ်ႁိုဝ် ႁၢႆ ႁၢႆဝႄႈလႄႈ ပေႃးမိူဝ်းႁိူၼ်းၵႂႃႇတႄႉ ႁၢႆၵမ်းလဵဝ်ယဝ်ႉ။ ဢေႃႈ ၶႃႈမႃးပိုင်ႈဢိင် မေႃၽီဢဝ်ယႂ်ႇၼမ်ၶႃႈ။ ၼႃႈၵၢၼ်ဢၼ်ၶႃႈႁဵတ်းၼႆႉ မီးလွင်ႈၵိတ်ႇၶွင်ႈၸိူင်ႉႁိုဝ်ၼႆၵေႃႈ မေႃၽီဢဝ်တူၺ်းပၼ်ဢိတ်းၶႃႈ။ ဢိူဝ်ႈ လႆႈဝႃႈ။ တႃႇတေၶုတ်းဢဝ်သႅင်လႅင်လူင် ၼႂ်းၵွင်မူႇၼႆႉ မၼ်းဢမ်ႇငၢႆႈငၢႆႈလႄႈ လႆႈယိပ်းတိုဝ်းလၢၵ်ႈၽွႆးၼၼ်ႉသေ ၶုတ်းၸွင်ႇလႆႈငၢႆႈငၢႆႈလီလီဢေႃႈ။ လၢၵ်ႈၽွႆးၼႆႉ မီးဝႆႉတီႈၵူၼ်းသွင်ၵေႃႉၼႆႉဢေႃႈ။ ႁႃၵူၼ်းသွင်ၵေႃႉၼႆႉသေ ၶုတ်းဢဝ်လႃႈ။ ဢေႃႈၶႃႈ မေႃၽီ။ ဢၢႆႈႁၢၼ် ဢၢႆႈသိူဝ် ၶိုဝ်းသွင်ၵေႃႉၼႆႉ ပၢႆႈႁႂ်ႈမၼ်းလွတ်ႈၼႂ်းမိုဝ်းၵဝ်လႄႈ။ ၵႃႈၵဝ်ဢမ်ႇႁၼ်ၶိုဝ်း ၵဝ်တေၽိုၼ်ႉၽႅၼ်ႇလိၼ်မိူင်းသေ ႁႃဢိူဝ်ႈ။ ဢေးၵျႃႇ ဢေးၵျႃႇ ၵွပ်ႈမႂ်းလႄႈ ၼႃႈၵၢၼ်ၵဝ်ပေႃးလႆႈလူႉသုမ်းမူတ်း။ ပေႃးၵဝ်ႁၼ်မႂ်းတႄႉ ၵဝ်တေလွၵ်ႇၼင်ၵႄႇမႂ်းသေ သိုၵ်းၵိၼ်ၼိူဝ်ႉလိပ်းမႂ်းပွၵ်ႈၼႆႉၵႂႃႇ။ ဢေးၵျႃႇ ဢေးၵျႃႇ။ ပီႈႁၢၼ် ပီႈႁၢၼ်ၼႃႈ ပီႈႁၢၼ်။ ႁူး ဢေးၵျႃႇ ပီႈမီးတီႈၼႆႈဢိူဝ်ႈ။ ၶဝ်ၽၵ်းၶဝ်ႈမႃးၶႃႈ မႃးၵိၼ်ၶဝ်ႈၵၼ်ၶႃႈလႄႈ။ ဢိူဝ်ႈ ၵမ်းၼႆႉယဝ်ႉ ပီႈတေမႃးလႆႈ။ ၵမ်းၼႆႉ ၶႃႈၵႂႃႇႁဵတ်းဝႆႉထႃႈၶႃႈၼႃႈ။ ဢိူဝ်ႈ။ ပီႈၼွႆႉပီႈ ၼႆႉပဵၼ်မၼ်းၽိတ်းတႃလႅင် ၼႆႉသမ်ႉပဵၼ်ၽၵ်းၵၢတ်ႇၸေႃးဝၢၼ်ၶႃႈ။ ဢိူဝ်ႈ ၵိၼ်ၼႃႈ။ ပေႃးလႆႈၵိၼ်ၶဝ်ႈမူႇသူသေတႄႉ ပီႈၸူမ်းသမ်ႉပေႃးမီးတီႈသုတ်းသဵင်ႈလႄႈ။ ၸႂ်ႈတႄႉၶႃႈပီႈ။ ၸႂ်ႈတႄႉဢေႃႈ။ ဢေႃႈ ပီႈၵျႃႇ ၽုၵ်ႈမႃး သူယႃႇပေမႃးသူင်ႇၶဝ်ႈယဝ်ႉၼႃႈ။ ပဵၼ်သင်ၶႃႈလႃႇပီႈ။ ဢမ်ႇပဵၼ်သင်ၼင်ႇၵဝ်ႇ။ ၵွပ်ႈသူတူဝ်ဢမ်ႇလၢႆလႄႈ ပီႈဢမ်ႇၶႂ်ႈမႃးသူင်ႇဢိူဝ်ႈ။ တၢင်းၵႂႃႇတၢင်းမႃး ပီႈမႃးၵေႃႈမိုၼ်ႇသေ ပေႃးသူပလၢတ်ႈလူင်းမႃးၼႆၸိုင် ဢၼ်ပီႈလႆႈၶတ်းၸႂ်မႃးၸိူဝ်းၼၼ်ႉ ပီႈသုမ်းပႅတ်ႈလၢႆဢိူဝ်ႈ။ ပီႈၼႆႉၵေႃႈ ဝႃႈသင်ၵေႃႈ ဢမ်ႇႁူႉၼွင်ႉမၼ်းလီပီႈဢႃႈ။ ၸႂ်ႈတႄႉၵျႃႇ ပေႃးၵႂႃႇထိုင်မီးၼႂ်းတွင်ႉသူၼႆႉ ပီႈဢမ်ႇပၼ်သုမ်းလႆႈသေဢိတ်း။ သူပႂ်ႉတီႈႁိူၼ်းဢဝ်ၵူၺ်းလႃႈ၊ ပီႈတေမိူဝ်းၵိၼ်တီႈႁိူၼ်းဢဝ်ၼႃႈ။ ယႃႇပေႁႅင်းမႆႈၸႂ်ပိူၼ်ႈ တႃႇႁဝ်းၼႃႇၽႅဝ်၊ ႁဝ်းၵေႃႈယၢမ်ႈႁဵတ်းၵၢၼ်ယၢပ်ႇမႃးယူႇပီႈ။ တႃႇလုၵ်ႈဢွၼ်ႇႁဝ်းသွင်ၵေႃႉၼႆႉ ပီႈယင်းလူဝ်ႇၶတ်းၸႂ်ႁဵတ်းၵၢၼ်သေ ဢွမ်ငိုၼ်းၵွၼ်ႇၸႂ်ႈႁႃႉ။ ၼႂ်းၵႄႈဝၼ်းၼႆႉ ပေႃးသူပဵၼ်ၵႂႃႇသေလွင်ႈလွင်ႈ မၼ်းၶႅၼ်းယၢပ်ႇၸႂ်ဢိူဝ်ႈ။ မိူဝ်ႈပႆႇၵိူတ်ႇၼႆႉ ယၢပ်ႇၸႂ်ပီႈၶိုၼ်းမႃးၵိၼ်တီႈႁိူၼ်းၵူၺ်းၶႃႈ။ ဢမ်ႇပဵၼ်သင်လႆႈယူႇ။ ၶဝ်ႈထႅဝ် ထႅမ်။ ဢၢႆႈသိူဝ် ႁႃးပူႇဢွၵ်ႇ ၶုပ်ႉၸႂ်လႆႈမႂ်း တႄႉတႄႉဝႃႈဝႃႈယူႇဢိူဝ်ႈ။ ၼႃႈၵၢၼ်မႂ်း ၶႅမ်ႉလႅပ်ႈယူႇ ဢမ်ႇၸႂ်ႈႁႃႉ။ ႁဝ်းတႄႉ ႁဵတ်းၼႃးယူႇၵူၺ်းဢိူဝ်ႈ။ ႁဝ်းၶႂ်ႈလၢတ်ႈၼႄ လွင်ႈၸူမ်းသိူဝ်းဢၼ်ၼိုင်ႈဢိူဝ်ႈ။ ဢမ်ႇႁိုင်ဢမ်ႇၼၢၼ်း ဢီးၵျႃႇၵေႃႈ တေႁၼ်ၼႃႈလုၵ်ႈဢွၼ်ႇယဝ်ႉ။ ပႂ်ႉဝၼ်းမၼ်းၵူၺ်းဢိူဝ်ႈ။ ၸွင်ႇၶိုၼ်းထူပ်းၵၼ်ၵႂႃႇ ဢၢႆႈႁၢၼ်။ ဢၢႆႈႁၢၼ်ၼႆႉ တင်းၵဝ်ၵေႃႈ ဢမ်ႇလႆႈထူပ်းၵၼ်ၵေႃႈ ႁိုင်ၼႃႇယဝ်ႉၼႆ။ ဢၢႆႈႁၢၼ်သမ်ႉ ပေႃးတေပဵၼ်ပေႃႈလုၵ်ႈဢွၼ်ႇယဝ်ႉၼေႃႈ။ ၶဝ်ပူၼ်ႉၼႆႉ ပဵၼ်ၵူၼ်းၸၢႆးဢိူဝ်ႈ ဢၢႆႈႁၢၼ်။ ၵူၼ်းၸၢႆးဢွၼ်ႇ ၵူၼ်းၸၢႆးဢွၼ်ႇ ၵူၼ်းၸၢႆးဢွၼ်ႇၼေႃႈ ၵူၼ်းၸၢႆးဢွၼ်ႇၼေႃႈ။ ၸဵမ်မိူဝ်ႈၵိူတ်ႇလၢၼ်ၸၢႆးယဝ်ႉသေ လုင်းဢမ်ႇလႆႈထူပ်းပေႃႈမႄႈလၢၼ်ၸၢႆး တေႃႇၶဝ်ပေႃးသဵင်ႈၵႂႃႇဢိူဝ်ႈ။ သိုဝ်ႈတၢႆသိုဝ်ႈတႅၼ်း လႅၼ်းတၢႆလႅၼ်းပုတ်ႈ ဝၼ်းၼိုင်ႈၸဝ်ႉၸဝ်ႉ ၶႃႈတေလႆႈတွပ်ႇတႅၼ်း ပုၼ်ႈတႃႇပေႃႈမႄႈၶႃႈယူႇ။ မႄႈ ဢၼ်လုၵ်ႈၸၢႆးၺွပ်းပႃၼႂ်းၼႃးမႃးၼၼ်ႉ ႁုင်လဵင်ႉလုၵ်ႈၸၢႆးၶမ်ႈၼႆႉၼႃႇ။ ဢိူဝ်ႈ ပေႃးၽႅဝ်ႁိူၼ်းၵွၼ်ႇလႄႈ လုၵ်ႈၸၢႆး မႄႈတေႁုင်လဵင်ႉၵႂႃႇ။ လုၵ်ႈၸၢႆးၶႂ်ႈၵိၼ်ပႃမူၵ်းႁႃႉ ပႃပိင်ႈႁႃႉ လၢတ်ႈမႄႈလႄႈ။ ဢဝ်ၵၢင်ၸႂ်မႄႈႁဝ်းဝႃႈ ပေႃးမႄႈႁဝ်းႁုင်လဵင်ႉလႆႈ ႁဵတ်းႁိုဝ်ၵေႃႈ လုၵ်ႈၸၢႆးၸွမ်းၵိၼ်ယူႇၶႃႈ။ ဢိူဝ်ႈ ၼမ်ႉတိၼ်ၼမ်ႉမိုဝ်းမႄႈသူတႄႉ ပေႃႈၵေႃႈၸွမ်းၵိၼ်ယူႇသေႇသေႇဢႃႈ။ ဢမ်ႇပႄႉယွင်ႈတၢၼ်ႇၼၼ်ႉၵေႃႈလႄႈသူ ဢမ်ႇယွင်ႈၵေႃႈ ႁဝ်းႁုင်လဵင်ႉသူသေႇသေႇလူး။ ဢိူဝ်ႈ ပေႃးႁဝ်းဢမ်ႇယွင်ႈသူ ၽႂ်သမ်ႉတေမႃးယွင်ႈသူလႃႇ။ เพื่อนจะไปเรียนอย่างอื่นครับ ဢေႃႈ လႆႈၶႃႈ။ ၸုမ်းၶႃႈ ပီႈသၢဝ်ၶဝ် ယူႇဝၢၼ်ႈလႂ်ၶႃႈ။ ဢေႃႈ ယူႇဝၢၼ်ႈမႂ်ႇ ဝၢၼ်ႈတၢင်းၼႃႈပုၼ်ႉၶႃႈ။ ဝၢၼ်ႈတၢင်းၼႃႈၶႃႈ။ ဢေႃႈ ၸုမ်းၶႃႈ ၶႃႈၶေႃယွၼ်းၵႂႃႇၶႃႈ။ ဢေႃႈ ဢေႃႈ လႆႈၶႃႈ။ သူသမ်ႉၵႂႃႇလၢတ်ႈၼႄတီႈယူႇႁဝ်းႁဵတ်းသင်လႃႇ ၵမ်းပႄႇ။ သူၵေႃႈ မီးလွင်ႈမႆႈၸႂ်သင်သေ မႃးမႆႈၸႂ်ၸွမ်းယူႇ။ သူပၼ်လုၵ်ႈၸၢႆးႁဝ်းမႃး တေႃႇပေႃးထိုင်ယၢမ်းလဵဝ် ႁႂ်ႈဢမ်ႇပဵၼ်သင်။ ဝႆႉၸႂ်ၵတ်းၵတ်းယဵၼ်ယဵၼ်လႄႈသူ။ ၵႂႃႇ ၵႂႃႇ ၶဝ်ႈမိူဝ်း။ ဢိူဝ်ႈ ၸၢႆးပေႃႈၼႆႉ ၵတ်ႉၶႅၼ်ႇတႄႉႁႄႉ၊ ဢွၵ်းဢေႃၵေႃႈ ၵတ်ႉထၢႆသေဢမ်ႇၵႃး ၵိၼ်ဝႆးမိုဝ်းဝႆးတႄႉလူင်ၼႆႉ။ ၵေႃႉၸၢႆးၼႆႉ လူဝ်ႇပဵၼ်မႂ်ႇၵႂႃႇ။ ၵႃႈမိူဝ်းဢုပ်ႇၵၼ်ၼႃႇသူ ၽူၼ်ၵေႃႈတေမႃး။ မိူဝ်ႈၼႆႉ လုၵ်ႈၸၢႆးတဵမ် 10 ၶူပ်ႇလီလီဢႃႈ။ ၵွပ်ႈၼႆလႄႈ ပေႃႈတေပၼ်ၶွင်ၽၢၵ်ႇလုၵ်ႈၸၢႆးဢၼ်ၼိုင်ႈဢိူဝ်ႈ။ တေပၼ်ၶွင်ၽၢၵ်ႇလုၵ်ႈၸၢႆးသင်ၶႃႈလႃႇပေႃႈ။ ပဵၼ်လၵ်းၽွႆးၼႆႉဢိူဝ်ႈ လုၵ်ႈၸၢႆး။ တေဢဝ်ဝၼ်းမိူဝ်ႈၼႆႉၵႂႃႇ လုၵ်ႈၸၢႆးၵဝ် ပဵၼ်ၵူၼ်းထၢမ်းၵၢၼ်သႃႇသၼႃႇၵေႃႉၼိုင်ႈယဝ်ႉ။ တေဢမ်ႇလႆႈလိုမ်း ၽြႃးတြႃးသင်ႇၶႃႇ လႄႈ သိၼ်ႁႃႈသဵၼ်ႈၵေႃႈ လူဝ်ႇမၼ်ႈၵိုမ်းဢိူဝ်ႈ။ သိၼ်ႁႃႈသဵၼ်ႈၼႆႉ လုၵ်ႈၸၢႆးႁူႉယူႇဢမ်ႇၸႂ်ႈႁႃႉ။ ဢေႃႈ ႁူႉၶႃႈပေႃႈ။ ပႃႇၼႃႇတိပႃႇတႃႇ တေဢမ်ႇလႆႈဢဝ်တူဝ်ၸႂ်ပိူၼ်ႈတၢႆ၊ ဢတိၼ်ႇၼႃႇတႃႇၼႃႇ တေဢမ်ႇလႆႈလၵ်ႉဢဝ်ၶူဝ်းၶွင်ပိူၼ်ႈ၊ ၵႃႇမေႇသုမိတ်ႉသႃႇသရႃႇ တေဢမ်ႇလႆႈၽိတ်းၵႃႇမလုၵ်ႈမေးပိူၼ်ႈ၊ မုသႃႇဝႃႇသႃႇ တေဢမ်ႇလႆႈပႅတ်ႉလႅၼ်ပိူၼ်ႈ၊ သုရႃႇမေႇရယ မိတ်ႉၸပမႃႇတထႃႇၼႃႇ တေဢမ်ႇလႆႈၵိၼ်လဝ်ႈသူႇယႃႈမဝ်းၵမ် လႆႈဢမ်ႇၸႂ်ႈၶႃႈႁႃႉ။ သႃႇထု သႃႇထု။ လုၵ်ႈၸၢႆးပေႃႈၼႆႉ ႁူႉတႄႉယူႇႁႄႉ။ လုၵ်ႈၸၢႆးမႄႈၼႆႉ လၵ်းလႅမ်တႄႉ။ လၵ်းၽွႆးၼႆႉ ပဵၼ်ၶူဝ်းပွႆႇပူႇမွၼ်ႇၶဝ်ပၼ်ဝႆႉလႄႈ လုၵ်ႈၸၢႆးလူဝ်ႇၶိုၼ်းထိင်းသိမ်းဝႆႉ ပၼ်သိုပ်ႇပၢၼ်ဢိူဝ်ႈၼႃႇ။ ပိူင်လူင်မၼ်းတႄႉ လုၵ်ႈၸၢႆးလူဝ်ႇလႆႈဝႆႉၽၢင်ႉ။ လၵ်းၽွႆးဢၼ်ၼႆႉ ယႃႇပေႁႂ်ႈလႆႈတူၵ်းၼႂ်းမိုဝ်း ၵူၼ်းမိူၵ်ႈၵူၼ်းလိူင်ႇၶဝ်ၼႃႇ။ ဢေႃႈၶႃႈပေႃႈ တမ်းၸႂ်ၶႃႈလႃႈ။ လုၵ်ႈၸၢႆး ပေႃးၶႂ်ႈၼွၼ်းၵေႃႈ ၵႂႃႇၼွၼ်းသေလႄႈၼႃႈ။ ဢေႃႈၶႃႈမႄႈ။ ၼင်ႇၵႃႈၵၢင်ၸႂ်လုၵ်ႈၸၢႆး ၶႂ်ႈလႆႈၶႂ်ႈပဵၼ်ၼၼ်ႉ ႁႂ်ႈၸဵဝ်းတဵမ်ထူၼ်ႈသေၵမ်းၼႃႈ လုၵ်ႈၸၢႆး။ ဢေႃႈၶႃႈ။ မေႃ သူၸိူဝ်းၼႆႉပဵၼ်ၽႂ် မေႃ လုၵ်ႉ။